ၵိၼ်ၵၼ် ၶဝ်ႈၶေႃႈၶဝ်ႈၵူၼ်းသေၵမ်းၶႃႈ။ ၶီႈၶမ်းတင်းပုၵ်ႉၶတႅၵ်ႇၼၼ်ႉၵေႃႈ ပႆႇမႃးဢွၵ်ႇၵၼ်သေ ၼႆ တပႄးသင်ႁဝ်းၶႃႈ ထၢမ်ႁႃယူႇ။ တပႄးသင်ႁဝ်းၶႃႈ တေဢဝ်တႃႇဝုၼ်ႇမႃး ၼႆ ဢၼ်ၼၼ်ႉ ႁဝ်းမႃးၽႅဝ်တီႈႁိူၼ်းၸဝ်ႈတႃႇၼၼႆႉ မႃးပၼ် ဢူဝ်ႈ မၼ်းၵေႃႈလီၼႆဝႃႈ တပႄးသင်ႁဝ်းၶႃႈ မႃးၼႆၼႃႇ။ ဢၼ်ၼၼ်ႉၵေႃႈ ၸင်ႇၵွႆႈဢဝ်မႃးၵၼ်သေၵမ်းၶႃႈ ပုၵ်ႉၶတႅၵ်ႇ တင်းၶီႈၶမ်းႁဝ်းၶႃႈၼၼ်ႉၼႆ ႁႂ်ႈမၼ်းတီႈၸိုဝ်ႈဢွၵ်ႇၵႂႃႇ ၸိုဝ်ႈၽူၼ်းဢွၵ်ႇၵႂႃႇသေၵမ်းၶႃႈ။ ယင်းတူဝ်ဢွၵ်ႇၵႂႃႇလွႆးလွႆးၼႃႇ ဢွၵ်ႇၵႂႃႇလွႆးလွႆးၼႃႇ။